မႂ်ႇသုင် ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ၊ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈၼႆႉၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 23 လိူၼ်ထူၼ်ႈ 7 ၶႃႈ၊ 2020 ၼႆႉၼေႃႈ၊ ပီတႆးၶႃႈ 2114 ၼီႈ၊ ၶမ်ႈၶိုၼ်းၼႆႉ ဝၼ်းၽတ်းၼႆႉၼေႃႈ။ မႃးႁူပ်ႉၺႃးၵၼ် တင်းၶၢဝ်ႇၸၢႆးၼုမ်ႇ ထႅင်ႈပွၵ်ႈၼိုင်ႈၼႆႉၼေႃႈ။ ၼႂ်းၶၢဝ်းယၢမ်း 10 မူင်း 12 ၼႃးထီး ၼႂ်းမိူင်းၸိုင်ႈထႆးၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶၢဝ်ႇၸၢႆးၼုမ်ႇ တေမီး သီႇႁူဝ်ၶေႃႈၶၢဝ်ႇၼႆႉၼေႃႈ၊ မႃးဢၢၼ်ႇၼႄ ပီႈၼွင်ႉၽူႈပၼ်ႁႅင်းၶႃႈ ၵႂႃႇၸွမ်းၵၼ်ၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ပီႈၼွင်ႉတႆးထုင်ႉမၢဝ်း ဢဝ်ၶိူင်ႈၵိၼ်ယႅမ်ႉၼေႃႈ ၸွႆႈထႅမ် တပ်ႉသိုၵ်းၸိုင်ႈတႆး RCSS 701။ ႁူဝ်ၶေႃႈၶၢဝ်ႇထီႉသွင် တပ်ႉသိုၵ်းၸိုင်ႈတႆး RCSS ၸွႆႈထႅမ် ပေႃႈမႄႈၵူၼ်းမိူင်း။ ႁူဝ်ၶေႃႈၶၢဝ်ႇထီႉသၢမ် ပီႈၼွင်ႉတႆး လၢႆမူႇလၢႆၸုမ်း ပိုၼ်ၽၢဝ်ႇ ၸွႆႈထႅမ် တႅမ်ႈတၢင်ႇပၼ် ဝႂ်ယိုၼ်ႈယွၼ်းၼႆႉၼေႃႈ တွတ်ႈၶႅပ်းၵၢင်ၸႂ် လူင်ႈၼႃႈ တႃႇပၢင်လိူၵ်ႈတင်ႈ မိူင်းႁူမ်ႈတုမ် 2020 တီႈဝဵင်းၵဵင်းမႂ်ႇ ၸိုင်ႈထႆး။ ႁူဝ်ၶေႃႈၶၢဝ်ႇထီႉသီႇ ပီႈၼွင်ႉၵူၼ်းမိူင်းယၢင်းလႅင် ၼပ်ႉႁူဝ်ႁဵင် ၼႄၵၢင်ၸႂ် သၢၼ်ၶတ်းတေႃႇ လၢႆးႁဵတ်းသၢင်ႈ တပ်ႉသိုၵ်းမၢၼ်ႈ။ ဢေႃႈၶႃႈ ၵေႃႈ ဢွၼ်တၢင်းသုတ်းၼႆႉၼေႃႈ သင်ဝႃႈ ပီႈၼွင်ႉတႆးၶႃႈ ထုၵ်ႇၸႂ်ၼႆႉၼေႃႈ ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇၼႆႉၵေႃႈ ၵူတ်းတိတ်းတၢမ်းဝႆႉၶႃႈ၊ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈၼႆႉၼေႃႈ၊ ပဵၼ်ဢၼ်ဝႃႈ ပၼ်ႁႅင်းၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇ ယဝ်ႉတူဝ်ႈလီငၢမ်းၼႆႉၼေႃႈ။ ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇ ဢွၼ်တၢင်းပိူၼ်ႈ ယဝ်ႉၵေႃႈ ဢွၼ်တၢင်းသုတ်းၶႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉတႆးၶႃႈ တီႈဢၼ်ၶဝ်ႈမႃး ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇ ယဝ်ႉၵေႃႈ ၵူတ်းလၢႆႉ ယဝ်ႉၵေႃႈ ၵူတ်းသျႄးပၼ် ၵူႈၵေႃႉၶႃႈ။ ဢေႃႈၶႃႈ ႁဝ်းၶဝ်ႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ ပီႈၼွင်ႉတႆးထုင်ႉမၢဝ်းၼႆႉၼေႃႈ ဢဝ်ၶိူင်ႈၵိၼ်ယႅမ်ႉ ၸွႆႈထႅမ် တပ်ႉဢုပ်ႉပိူင်ႇ 701 တပ်ႉသိုၵ်းၸိုင်ႈတႆး RCSS တီႈဢၼ်ပၵ်းသဝ်းဝႆႉ တီႈၼႂ်းမိူင်းၸိုင်ႈတႆးပွတ်းႁွင်ႇ ဝႃႈၼႆ။ ၸုမ်းတႆးၽွမ်ႉၵၼ်ၼႃႇ တၢင်တူဝ်ၽူႈမီးၼမ်ႉၸႂ် ၸေႇတၼႃႇ ပိူၵ်ႇၸိုၼ်ႈၶၢဝ်သႂ်သေ ဢဝ်ၶိူင်ႈၵိၼ်ယႅမ်ႉ မႃးၸွႆႈထႅမ်ပၼ် ၵေႃႉသိုၵ်း တပ်ႉသိုၵ်းၸိုင်ႈတႆး ဢုပ်ႉပိူင်ႇ 701 ဢၼ်ယူႇၽၢႆႇတႂ်ႈၵုမ်းၵမ် RCSS/SSA ႁႂ်ႈလႆႈပဵၼ်ႁႅင်းၸႂ် လွင်ႈၸွႆႈထႅမ်ၵၼ်ၼႆယဝ်ႉ။ မိူဝ်ႈဝၼ်းထီႉ 20 လိူၼ်ထူၼ်ႈ 7 2020 ၶႃႈ လိူၼ် 8 မႂ်ႇ 1 ၶမ်ႈ ပီတႆး 2114 ၼီႈ ပေႃႈမႄႈၵူၼ်းမိူင်း ဝဵင်းၼမ်ႉၶမ်းၼႆႉ ၼႂ်းၼႃႈႁိူၼ်းသွင်လင် မီးၼမ်ႉၸႂ် ၸေႇတၼႃႇ ၶႂ်ႈၸွႆႈထႅမ် ၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS ဢၼ်မီးတီႈထုင်ႉမၢဝ်းၼႆလႄႈ လႆႈဢဝ် ၽၵ်းမီႇလႅင် 22 ထူင် တႃႇႁိူၼ်းၼိုင်ႈ ၸွႆႈၽၵ်းမီႇလႅင် 21 ထူင်၊ ထႅင်ႈႁိူၼ်းၼိုင်ႈ ၸွႆႈၼိုင်ႈထူင်သေ ၵပ်းသိုပ်ႇတီႈ ၽူႈမီးပုၼ်ႈၽွၼ်း ၸုမ်းတႆးၽွမ်ႉၵၼ်လႄႈ ယူႇတီႈ ၽူႈမီးပုၼ်ႈၽွၼ်း ၸုမ်းတႆးၽွမ်ႉၵၼ် လႆႈသိုပ်ႇတၢင်တူဝ် ဢဝ်ၸွႆႈထႅမ်ပၼ် တီႈၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS ယဝ်ႉတူဝ်ႈလီငၢမ်းယူႇယဝ်ႉ ဝႃႈၼႆ။ မိူဝ်ႈဝၼ်းထီႉ 14 လိူၼ်ထူၼ်ႈ 6 2020 ပူၼ်ႉမႃးၼၼ်ႉၵေႃႈ ၸုမ်းတႆးၽွမ်ႉၵၼ် လႆႈသိုဝ်ႉၶိူင်ႈၵမ်ႉၵႅမ် ပၢႆးယူႇလီ တင်းၼမ်သေ ၸွႆႈထႅမ်ၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS/SSA 701 မိူၼ်ၵၼ် ဝႃႈၼႆ။ သင်ဝႃႈ ၽူႈမီးၼမ်ႉၸႂ် ၸေႇတၼႃႇ ၶဝ်ၶႂ်ႈၸွႆႈထႅမ်ငိုၼ်းၼႃႇ တီႈဝတ်ႉဝႃးၽႃသိူဝ်ႇလႄႈသင် ၶႂ်ႈၸွႆႈထႅမ် ၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS ၸိူဝ်းတူင်ႉၼိုင် ၼႂ်းၼႃႈသိုၵ်း ဢိၵ်ႇၶႂ်ႈၸွႆႈထႅမ် တီႈႁူင်းႁဵၼ်းသွၼ်လိၵ်ႈတႆး ပေႃးၼႆၸိုင် ၵပ်းသိုပ်ႇလူႇတၢၼ်း ၸွႆႈထႅမ်လႆႈယူႇ ဝႃႈၼႆ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈႁၼ်ဝႃႈ ပီႈၼွင်ႉတႆးႁဝ်းၶႃႈ မီးၼမ်ႉၸႂ် ၸေႇတၼႃႇ ပိူၵ်ႇၸိုၼ်ႈၶၢဝ်သႂ်ၼႆႉၼေႃႈ ပဵၼ်ပီႈၼွင်ႉ ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး ၶႂ်ႈၸွႆႈထႅမ်ၼႆႉၼေႃႈ တပ်ႉသိုၵ်းၸိုင်ႈတႆး RCSS ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်လွင်ႈလီထႅင်ႈလွင်ႈၼိုင်ႈၼႆႉၼေႃႈ။ ႁဝ်းၶႃႈမီးငိုၼ်းၵေႃႈ ၸွႆႈငိုၼ်း၊ မီးၶွင်ၵိၼ်ယႅမ်ႉၼႆႉၵေႃႈ ဢမ်ႇဝႃႈတေပဵၼ် ၼမ်ႉမီႈၼမ်ႉမၼ်း ၶဝ်ႈသၢၼ် ထူဝ်ႇၼဝ်ႈ ၵိူဝ်ၽွင်ဝၢၼ် ၸၢၵ်ႈၵေႃႈ ၸိူဝ်းၼႆႉၵေႃႈ ပဵၼ်လွင်ႈလီၼႆႉၼေႃႈ ၸွႆႈထႅမ် တပ်ႉသိုၵ်းၸိုင်ႈတႆး RCSS ႁဝ်းၶႃႈၼႆႉၼေႃႈ။ ၼင်ႇႁိုဝ်ပေႃးတေမီးႁႅင်းၸႂ် တႃႇတေတေႃႇသူႈၽူႈၶဵၼ်သေလႄႈ ႁႂ်ႈပေႃးလိုပ်ႈလမ်းလႆႈၽူႈၶဵၼ် ဢွၵ်ႇၵႂႃႇၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၶၼ်ၶၼ်ၽႂ်းၽႂ်းၶႃႈ။ ဢေႃႈၶႃႈ။ ဢေႃႈၶႃႈ သိုပ်ႇသေၼႆႉ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၶႃႈ။ တပ်ႉသိုၵ်းၸိုင်ႈတႆး RCSS ၸွႆႈထႅမ် ပေႃႈမႄႈၵူၼ်းမိူင်း ထႆၼႃးလႄႈ သွမ်ႈၼႃး ဝႃႈၼႆ။ ၸွမ်းၼင်ႇ ၶၢဝ်းၽုၵ်ႇသွမ်ႈ ထိုင်မႃးယဝ်ႉသေ ပေႃႈမႄႈၵူၼ်းမိူင်းတႆး ဢၼ်ယူႇသၢင်ႈၵိၼ်သဝ်း ၼႂ်းၸႄႈဝဵင်းပၢင်လူင် လႄႈ ၸႄႈဝဵင်းၵေးသီး ၸႄႈတွၼ်ႈလွႆလႅမ် ဢွၼ်ၵၼ်သွမ်ႈၶဝ်ႈ တီႈၼႂ်းတူင်ႈၼႃးလႄႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS လႆႈၵႂႃႇၸွႆႈထႅမ် ထႆၼႃးလႄႈ သွမ်ႈၼႃးယူႇယဝ်ႉ ဝႃႈၼႆ။ မိူဝ်ႈဝႃး ဝၼ်းထီႉ 22 လိူၼ်ထူၼ်ႈ 7 2020 ၶႃႈ လိူၼ် 8 မႂ်ႇ 3 ၶမ်ႈ ပီတႆး 2114 ၼီႈ ဢိင်ၼိူဝ်ငဝ်းလၢႆးပိုၼ်ႉတီႈသေ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS လႆႈဢဝ်ၵွင်ႈဝၢႆႇလင်သေယဝ်ႉ ၵႂႃႇၸွႆႈထႆၼႃးသွမ်ႈၼႃး ပၼ်ပေႃႈမႄႈၵူၼ်းမိူင်း ဢၼ်ယူႇသၢင်ႈၵိၼ်သဝ်း ၼႂ်းပိုၼ်ႉတီႈ ၸႄႈဝဵင်းပၢင်လူင်။ ထႅင်ႈၽၢႆႇၼိုင်ႈၵေႃႈ လႆႈၸွႆႈထႆၼႃး တႃႇပေႃႈမႄႈၵူၼ်းမိူင်း ၼႂ်းၸႄႈဝဵင်းၵေးသီး သွမ်ႈၼႃးမိူၼ်ၵၼ် ဝႃႈၼႆ။ ပေႃႈမႄႈၵူၼ်းမိူင်း ၸိူဝ်းမီးလွင်ႈယၢပ်ႇၽိုတ်ႇ ၼႂ်းၵၢၼ်ၽုၵ်ႇသွမ်ႈလႄႈ လႆႈမႃးယၢၼ်တၢင်းၸွႆႈထႅမ် တီႈၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS ၼၼ်ႉၵေႃႈ ဢိင်ၼိူဝ်ငဝ်းလၢႆးၼႂ်းပိုၼ်ႉတီႈသေ ၵေႃႉသိုၵ်းတေၸွႆႈထႅမ်ပၼ်ယူႇယဝ်ႉ ဝႃႈၼႆ ဢေႃႈၶႃႈ။ ၼႆႉၵေႃႈ ပဵၼ်လွင်ႈလီ တွၼ်ႈတႃႇပေႃႈမႄႈပီႈၼွင်ႉ ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ထႅင်ႈလွင်ႈၼိုင်ႈၼႆႉၼေႃႈ။ ၵေႃႈဝႃႈပဵၼ်သိုၵ်းပေႃႈမႄႈၵူၼ်းမိူင်း ၵေႃႈလူလႆႈပဵၼ်ၸိူင်ႉၼႆၶႃႈ ၸွႆႈထႅမ်ပေႃႈမႄႈၵူၼ်းမိူင်း ၵူႈၸိူဝ်ႉၵူႈလွင်ႈၼႆႉၼေႃႈ။ ဝႃႈတေပဵၼ် ထႆသူၼ်ထႆၼႃး ၸႃႉၵႂႃႇၸိူဝ်းၼႆႉၶႃႈ သွမ်ႈၼႃးၵေႃႈပဵၼ်ၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈႁၼ်ဝႃႈ တပ်ႉသိုၵ်းၸိုင်ႈတႆးႁဝ်းၶႃႈၵေႃႈ ၸွႆႈထႅမ်ပေႃႈမႄႈၵူၼ်းမိူင်းႁဝ်းၶႃႈမႃးတလွတ်ႇၼႆႉၼေႃႈ။ ဢမ်ႇဝႃႈတေပဵၼ်ထႆသူၼ်ထႆၼႃး ပၢတ်ႇၶဝ်ႈပၢတ်ႇငႃး ၸႃႉၵႂႃႇၸိူဝ်းၼႆႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်လွင်ႈလီၼႆႉၼေႃႈ တီႈတပ်ႉသိုၵ်းၸိုင်ႈတႆးႁဝ်းၶႃႈ တူၺ်းထိုင်လုမ်းလႃးပၼ် ပေႃႈမႄႈၵူၼ်းမိူင်း ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ဢမ်ႇဝႃႈပွတ်းၸၢၼ်း ပွတ်းၵၢင် ပွတ်းႁွင်ႇ ၸႃႉၵႂႃႇၸိူဝ်းၼႆႉၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇၼႆႉ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသၢမ်ၶႃႈ။ ပီႈၼွင်ႉတႆး လၢႆမူႇလၢႆၸုမ်း ပိုၼ်ၽၢဝ်ႇၸွႆႈထႅမ် တႅမ်ႈတၢင်ႇပၼ် ဝႂ်ယိုၼ်ႈယၼ် တွတ်ႈၶႅပ်းၵၢင်ၸႂ် လူင်ႈၼႃႈ တႃႇပၢင်လိူၵ်ႈတင်ႈ ၼႂ်းမိူင်းႁူမ်ႈတုမ် 2020 တီႈဝဵင်းၵဵင်းမႂ်ႇ ၸိုင်ႈထႆး ဝႃႈၼႆ။ ၸွမ်းၼင်ႇ လုမ်းၽွင်းတၢင်မိူင်းႁူမ်ႈတုမ်မိူင်းမၢၼ်ႈ ဢၼ်မီးတီႈမိူင်းၸိုင်ႈထႆး ဢွၵ်ႇၶေႃႈပိုၼ်ၽၢဝ်ႇဝႆႉဝႃႈ ပၢင်လိူၵ်ႈတင်ႈ ၼႂ်းမိူင်းႁူမ်ႈတုမ် ဢၼ်တေပဵၼ်ၶိုၼ်ႈ ၼႂ်းဝၼ်းထီႉ 8 လိူၼ်ထူၼ်ႈ 11 2020 ၼႆႉ ႁႅင်းၵၢၼ်ယၢၼ်မိူင်း ဢၼ်မီးၼႂ်းမိူင်းထႆးၵေႃႈ တွတ်ႈၶႅပ်းၵၢင်ၸႂ် လူင်ႈၼႃႈ တီႈလုမ်းၽွင်းတၢင်မိူင်းမၢၼ်ႈ ၼႂ်းမိူင်းၸိုင်ႈထႆး လႆႈယူႇၼႆလႄႈ ပေႃးထိုင်မႃး ဝၼ်းထီႉ 26 လိူၼ်ထူၼ်ႈ 7 2020 ဝၼ်းဢႃးတိတ်ႉလႄႈ ၼႂ်းဝၼ်းထီႉ 2 လိူၼ်ထူၼ်ႈ 8 2020 ဝၼ်းဢႃးတိတ်ႉ ပီႈၼွင်ႉတႆး လၢႆမူႇလၢႆၸုမ်း တေၸွႆႈထႅမ် တႅမ်ႈတၢင်ႇပၼ် မူႇပိူင်ၼႆႉၼေႃႈ 15 ဢွင်ႈတီႈ ဝတ်ႉပႃႇပဝ်ႈ ဢိူင်ႇသီႇၽုမ်း ဝဵင်းၵဵင်းမႂ်ႇ ယွၼ်ႉတေလႆႈတႅမ်ႈလိၵ်ႈမၢၼ်ႈလႄႈ လိၵ်ႈဢင်းၵိတ်းၵူၺ်းၼႆယဝ်ႉ။ ႁူဝ်ယွႆႈ ၸွမ်းၼင်ႇၶႅပ်းႁၢင်ႈ ဢၼ်ၵိုၵ်းမႃး ဝႃႈၼႆ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈ ပဵၼ်လွင်ႈလီၵေႃႈဝႃႈၼႆၼေႃႈ။ ၵေႃႈဝႃႈ ပီႈၼွင်ႉတႆးၶႃႈ တီႈယူႇၼႂ်းမိူင်းၸိုင်ႈထႆးၼေႃႈ ပီၼႆႉ တႃႇလႆႈဢွၵ်ႇမိူဝ်းၼႂ်းမိူင်းသၼ်လွႆၸိုင်ႈတႆးၵေႃႈ မီးလွင်ႈတၢင်းယၢပ်ႇၽိုတ်ႇဝႆႉၼႆၼေႃႈ။ သင်ဝႃႈ ၶႂ်ႈတွတ်ႈၶႅပ်းၵၢင်ၸႂ်ပၼ် ပႃႇတီႇတီႈဢၼ်ႁဝ်းၶႃႈ ထုၵ်ႇၸႂ်ၼၼ်ႉၼႆၼေႃႈ၊ ဢမ်ႇဝႃႈတေပဵၼ်ပႃႇတီႇသင်ၵေႃႈယဝ်ႉၼႆၼေႃႈ၊ တီႈပီႈၼွင်ႉတႆးႁဝ်းၶႃႈ ပူၼ်ႉဝႃႈတေပဵၼ်ၽွၼ်းလီ တီႈတေမႃးႁဵတ်းၽွၼ်းလီပၼ် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၵႂႃႇဝၼ်းတႃႇမိူဝ်းၼႃႈၼႆၼေႃႈ။ ႁဝ်းၶႃႈၶႂ်ႈလိူၵ်ႈပႃႇတီႇလႂ်ၵေႃႈ လိူၵ်ႈယူႇတီႈၸႂ်ႁဝ်းၶႃႈၵူၺ်းၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပီႈၼွင်ႉတႆးႁဝ်းၶႃႈ လၢႆမူႇလၢႆၸုမ်း ၶတ်းၸႂ်သေလႄႈ တေတၢင်ႇယွၼ်းပၼ်တီႈ သထၢၼ်ထုတ်ႉမၢၼ်ႈၼႆၼေႃႈ တီႈဝဵင်းၵဵင်းမႂ်ႇ ၸိုင်ႈထႆးၼႆၼေႃႈ။ ႁႂ်ႈပီႈၼွင်ႉတႆး ယၢၼ်မိူင်းႁဝ်းၶႃႈ တီႈမီးယူႇၼႂ်းမိူင်းၸိုင်ႈထႆးၼႆၼေႃႈ ဝဵင်းၵဵင်းမႂ်ႇၼႆၼေႃႈ ႁႂ်ႈပေႃးလႆႈ တွတ်ႈၶႅပ်းၵၢင်ၸႂ်ၼႆၼေႃႈ ပၼ်ပႃႇတီႇတီႈဢၼ်ႁဝ်းၶႃႈထုၵ်ႇၸႂ်လႄႈ လႆႈၸႂ်ၼၼ်ႉၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေမီး ပိူၼ်ႈႁွင်ႉဝႃႈ ပၢင်လိူၵ်ႈတင်ႈလူင်ႈၼႃႈၼႆၼေႃႈ။ ႁဝ်းၶႃႈၵေႃႈ တွတ်ႈၵွၼ်ႇပၢင်လိူၵ်ႈတင်ႈၼႆၼေႃႈ။ ၵူၺ်းပၢင်လိူၵ်ႈတင်ႈတႄႉၵေႃႈ တေမီးၼႂ်းဝၼ်းထီႉ 8 လိူၼ်ထူၼ်ႈ 11 ၼႆၼေႃႈ။ ၵူၺ်းပၢင်လိူၵ်ႈတင်ႈလူင်ႈၼႃႈၼႆႉၵေႃႈ တေလိူၵ်ႈတင်ႈၵႂႃႇၵွၼ်ႇၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပႂ်ႉထွမ်ႇတူၺ်းၵၼ်ၵႂႃႇထႅင်ႈၶႃႈ ဝႃႈလွင်ႈတၢင်းတေပဵၼ်မႃးထႅင်ႈၸိူင်ႉႁိုဝ်ၼႆၼေႃႈ။ ပီႈၼွင်ႉတႆးႁဝ်းၶႃႈ တေလႆႈၵႂႃႇတွတ်ႈၶႅပ်းၵၢင်ၸႂ်တီႈလႂ် တီႈသထၢၼ်ထုတ်ႉမၢၼ်ႈႁႃႉ ဢမ်ႇၼၼ် တေပဵၼ် တီႈဝတ်ႉထႃႉၼႆႉၼေႃႈ။ ဢၼ်ၼႆႉၵေႃႈ ဢမ်ႇပႆႇတႅတ်ႈတေႃးၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပေႃးထွမ်ႇၶၢဝ်ႇထွမ်ႇငၢဝ်းၵၼ်ၵႂႃႇၸွမ်းၵၼ်ထႅင်ႈၶႃႈ။ ဢေႃႈၶႃႈ သိုပ်ႇၼႆႉမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသီႇၶႃႈ။ ၵူၼ်းမိူင်းယၢင်းလႅင် ၼပ်ႉႁူဝ်ႁဵင် ၼႄၵၢင်ၸႂ် သၢၼ်ၶတ်းတေႃႇ လၢႆးႁဵတ်းသၢင်ႈတပ်ႉသိုၵ်းမၢၼ်ႈ ဝၢႆးသေသိုၵ်းမၢၼ်ႈ ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းသေ ၶႃႈႁႅမ်တၢႆ ၽူႈယိင်းၵေႃႉၼိုင်ႈ တီႈၼႂ်းဢိူင်ႇၶုတုထႃႉ ၸႄႈဝဵင်းတွႆႇလူဝ်း ၸႄႈတွၼ်ႈၽႃပုၼ်ႇ မိူင်းယၢင်းယဝ်ႉ။ ၵူၼ်းမိူင်းဢၼ်ယူႇသၢင်ႈၵိၼ်သဝ်း ၼႂ်းပိုၼ်ႉတီႈ ၼပ်ႉႁူဝ်ႁဵင် ဢွၼ်ၵၼ်ဢွၵ်ႇၼႄၵၢင်ၸႂ် သၢၼ်ၶတ်းတေႃႇ လၢႆးႁဵတ်းသၢင်ႈတပ်ႉသိုၵ်းမၢၼ်ႈ ဝႃႈၼႆ။ မိူဝ်ႈဝႃး ဝၼ်းထီႉ 22 လိူၼ်ထူၼ်ႈ 7 2020 ၶႃႈ။ ပီတႆး 2114 ၼီႈ လိူၼ် 8 မႂ်ႇ 3 ၶမ်ႈ ပီတႆး ၵူၼ်းမိူင်းၼႂ်းၸႄႈဝဵင်းတွႆႇလူဝ်း ၸႄႈတွၼ်ႈၽႃပုၼ်ႇ မိူင်းယၢင်း ႁူမ်ႈၵၼ်တင်းၼမ် 1500 ပၢႆ ၼႄၵၢင်ၸႂ်သၢၼ်ၶတ်း လၢႆးႁဵတ်းသၢင်ႈတပ်ႉသိုၵ်းမၢၼ်ႈ ဢၼ်ပူၼ်ႉပႅၼ် လူလၢႆ ၶႃႈႁႅမ်တၢႆၵူၼ်းမိူင်းယၢင်း ဢမ်ႇထၢတ်ႇဢမ်ႇဝၢႆးၼၼ်ႉ တီႈၼႃႈတပ်ႉသိုၵ်းမၢၼ်ႈ သီႇဢွင်ႈတီႈ ဢၼ်ပၵ်းသဝ်းဝႆႉၼႂ်းဢိူင်ႇၶုတုထႃႉ ၼင်ႇႁိုဝ်တပ်ႉသိုၵ်းမၢၼ်ႈ ပေႃးတေထွၼ်တပ်ႉဢွၵ်ႇၵႂႃႇၼႆယဝ်ႉ။ ဢၼ်ၵူၼ်းမိူင်းယၢင်းလႆႈႁူမ်ႈၵၼ် ၸတ်းႁဵတ်းပၢင်ၼႄၵၢင်ၸႂ် ပွၵ်ႈၵမ်းၼႆႉၵေႃႈ ယွၼ်ႉဝႃႈ မိူဝ်ႈဝၼ်းထီႉ 16 လိူၼ်ထူၼ်ႈ 7 2020 လိူၼ် 8 လွင်ႈ 12 ၶမ်ႈ ပီတႆး 2114 ၼီႈၼၼ်ႉ သိုၵ်းမၢၼ်ႈသွင်ၵေႃႉ ဢဝ်ၵွင်ႈယိုဝ်းၶႃႈႁႅမ်တၢႆ ၵူၼ်းဝၢၼ်ႈပူဝ်ႇလူဝ်းထႃႉ တီႈၼႂ်းဢိူင်ႇၶုတုထႃႉၼႆႉၼေႃႈ ၽူႈယိင်းၸိုဝ်ႈႁွင်ႉ ၼေႃႇမုၼေႃႇၼႆႉၼေႃႈ သေဢမ်ႇၵႃး ၸူၼ်ဢဝ်ပႃးၶူဝ်းၶွင်ငိုၼ်းၶမ်း တီႈတူဝ်မၼ်းၼၢင်း။ ၼွၵ်ႈလိူဝ်သေၼၼ်ႉ ၼႂ်းပီ 2020 ၼႆႉ တပ်ႉသိုၵ်းမၢၼ်ႈ ၵမ်းၵမ်းမီးလွင်ႈဢဝ်မၢၵ်ႇလူင် ပိုတ်းယိုဝ်းၶဝ်ႈၼႂ်းဝၢၼ်ႈသေ ႁဵတ်းႁႂ်ႈၵူၼ်းဝၢၼ်ႈ တူၵ်းၸႂ်ၵူဝ်ႁႄလႄႈ ၵူၼ်းမိူင်းယၢင်း ၸင်ႇႁူမ်ႈၵၼ်ၼႄၵၢင်ၸႂ် သၢၼ်ၶတ်းတေႃႇ လၢႆးႁဵတ်းသၢင်ႈတပ်ႉသိုၵ်းမၢၼ်ႈၼႆယဝ်ႉ။ ၽူႈဢွၼ်ႁူဝ်ၵူၼ်းၼႄၵၢင်ၸႂ်ၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇဝႃႈ သင်ဝႃႈတပ်ႉသိုၵ်းမၢၼ်ႈ တိုၵ်ႉသိုပ်ႇပၵ်းတပ်ႉဝႆႉယူႇ ပေႃးၼႆၸိုင် တွၼ်ႈတႃႇလွင်ႈႁူမ်ႇလူမ်ႈၵူၼ်းၼႂ်းပိုၼ်ႉတီႈၶဝ် တေမီးလွင်ႈမႆႈၸႂ်သေ လွင်ႈၵူၼ်းဝၢၼ်ႈထုၵ်ႇၶႃႈႁႅမ်တၢႆၵေႃႈ တေၸၢင်ႈပဵၼ်မႃးထႅင်ႈလႄႈ ႁဝ်းၶႃႈၵူၼ်းမိူင်း ၸင်ႇလႆႈႁူမ်ႈၵၼ်ၼႄၵၢင်ၸႂ် သၢၼ်ၶတ်းလၢႆးႁဵတ်းသၢင်ႈတပ်ႉသိုၵ်းမၢၼ်ႈလႄႈ တုၵ်းယွၼ်း တပ်ႉသိုၵ်းမၢၼ်ႈ ဢၼ်ပၵ်းသဝ်းဝႆႉၼႂ်းဢိူင်ႇၶုတုထႃႉ ထွၼ်တပ်ႉဢွၵ်ႇၵႂႃႇတင်းသဵင်ႈ ဝႃႈၼႆ။ ႁွင်ႈၵၢၼ်ပိုၼ်ၽၢဝ်ႇတပ်ႉသိုၵ်းမၢၼ်ႈ တုမ်ႉတွပ်ႇလၢတ်ႈဝႃႈ လွင်ႈၵူၼ်းမိူင်းၼႂ်းၸႄႈဝဵင်းတွႆႇလူဝ်း ၸႄႈတွၼ်ႈၽႃပုၼ်ႇ မိူင်းယၢင်း ဢွၵ်ႇၼႄၵၢင်ၸႂ်ၼႆႉ ႁဝ်းဢမ်ႇမီးလွင်ႈႁၼ်ထိုင်ၸိူင်ႉႁိုဝ်လႄႈ လွင်ႈသိုၵ်းမၢၼ်ႈသွင်ၵေႃႉ ဢၼ်ဢဝ်ၵွင်ႈယိုဝ်းၶႃႈႁႅမ်တၢႆၵူၼ်းဝၢၼ်ႈ ပူဝ်ႇလူဝ်းထႃႉ ၽူႈယိင်း ၸိုဝ်ႈႁွင်ႉ ၼေႃႇမုၼေႃႇၼၼ်ႉတႄႉ ၸွမ်းၼင်ႇပိူင်သိုၵ်းမၢၼ်ႈမီးၼၼ်ႉသေ တေဢဝ်တၢင်းၽိတ်းၵႂႃႇယူႇ ဝႃႈၼႆ။ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 7 2020 လိူၼ် 8 လွင်ႈ 6 ၶမ်ႈ ပီတႆး 2114 ၼီႈၼၼ်ႉၵေႃႈ ယွၼ်ႉသိုၵ်းမၢၼ်ႈ ပေႃႉထုပ်ႉ လူလၢႆ ၶႃႈႁႅမ်တၢႆၵူၼ်းဝၢၼ်ႈ တီႈၼႂ်းဢိူင်ႇႁၢႆးၵုၺ် ၸႄႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇလႄႈ သင်ၶၸဝ်ႈ ဢိၵ်ႇၵူၼ်းဝၢၼ်ႈၵူၼ်းမိူင်း ၼႂ်းၸႄႈဝဵင်းၵျွၵ်ႉမႄး ႁူမ်ႈၵၼ်တင်းၼမ် ဢမ်ႇယွမ်း 30,000 ပၢႆ ၼႄၵၢင်ၸႂ် သၢၼ်ၶတ်းတေႃႇလၢႆးႁဵတ်းသၢင်ႈတပ်ႉသိုၵ်းမၢၼ်ႈမိူၼ်ၵၼ် ဝႃႈၼႆ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ သိုၵ်းမၢၼ်ႈၼႆႉၼေႃႈ ၶဝ်ႈမႃးလူလၢႆ ႁႅမ်တၢႆပီႈၼွင်ႉ ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တင်းၼမ်ယဝ်ႉၵေႃႈ တင်းလၢႆၼႆႉၼေႃႈ ၵူႈၸၢဝ်းၶိူဝ်းၼႆႉၵေႃႈ ဝႃႈလႆႈၶႃႈ။ တူၺ်းၶႃႈလႄႈ ဢမ်ႇႁိုင် ဝဵၼ်းၶၢဝ်းယၢမ်းဢမ်ႇႁိုင်ၼႆႉၼေႃႈ ဝၢႆးသေသိုၵ်းမၢၼ်ႈယိုဝ်းတၢႆ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တီႈၼႂ်းၸႄႈဝဵင်းၵျွၵ်ႉမႄးၼႆႉၼေႃႈ။ ဝၢႆးသေၼၼ်ႉၵေႃႈ ဢၼ်ၼႆႉသမ်ႉမႃး ၶႃႈႁႅမ်တၢႆ ပီႈၼွင်ႉယၢင်းၶဝ်ထႅင်ႈၼႆႉၼေႃႈ။ ၶႃႈႁႅမ်တၢႆသေဢမ်ႇၵႃး ဢဝ်ပႃးၶူဝ်းၶွင်ငိုၼ်းၶမ်းၵႂႃႇၸွမ်းထႅင်ႈၼႆႉၼေႃႈ။ ၵူၺ်းသိုၵ်းမၢၼ်ႈၶဝ် ပိုၼ်ၽၢဝ်ႇဝႃႈ လႆႈတီႉၺွပ်းပၼ်တၢမ်ႇဝႆႉယူႇၼႆႉၼေႃႈ။ ၵူၺ်းႁဝ်းၶႃႈၵေႃႈ ဢမ်ႇလႆႈႁူႉ ဢမ်ႇလႆႈႁၼ်ၼႆႉၼေႃႈ။ ၵူၼ်းမိူင်း ဢမ်ႇလႆႈႁူႉႁၼ်ၸွမ်းၼႆႉၼေႃႈ ဝႃႈၸႂ်ႈတႄႉမႅၼ်ႈတႄႉယူႇႁႃႉၼႆႉၼေႃႈ။ တီႈဢၼ်သိုၵ်းမၢၼ်ႈၶဝ် တေတီႉၺွပ်းၶိုၼ်းသိုၵ်းၶွင်ၶဝ်သေလႄႈ ပၼ်တၢမ်ႇတၢင်းၽိတ်းဝႆႉ ဢၼ်ဝႃႈၼၼ်ႉၵေႃႈ ဢမ်ႇလႆႈႁူႉ ဢမ်ႇလႆႈႁၼ်ၼႆႉၼေႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈပီႈၼွင်ႉယၢင်းၶဝ် ဢမ်ႇႁၢၼ်ႉၸႂ်ၼိူဝ် လၢႆးႁဵတ်းလၢႆးသၢင်ႈသိုၵ်းမၢၼ်ႈၼႆႉၼေႃႈ။ ယဝ်ႉၵေႃႈ ဢွၼ်ၵၼ် ဢွၵ်ႇမႃးၼႄၵၢင်ၸႂ် မီးယူႇ 1500 ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၼမ်ယူႇမိူၼ်ၵၼ်ၼႆႉၼေႃႈ။ ဢမ်ႇဝႃႈတေပဵၼ် ပီႈၼွင်ႉယၢင်းၵေႃႈလီ ပီႈၼွင်ႉတႆးႁဝ်းၶႃႈၵေႃႈလီၶႃႈ ယႃႇပေပၼ်သိုၵ်းမၢၼ်ႈၶဝ် ပေႉၵိၼ်လူလၢႆႁႅမ်တၢႆ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ လၢႆလၢႆၼေႃႈ။ သင်ဝႃႈ လၢႆးႁဵတ်းလၢႆးသၢင်ႈသိုၵ်းမၢၼ်ႈၼႆႉ ဢမ်ႇမၢၼ်ႇမႅၼ်ႈၸွမ်းပၵ်းပိူင်ၼႆၵေႃႈ လေႃႇဢၼ်ၵၼ်မႃးၼႄၵၢင်ၸႂ် သၢၼ်ၶတ်းၵႂႃႇ ႁၢဝ်ႈႁၢဝ်ႈႁႅင်းႁႅင်းၶႃႈ။ ဢၼ်ၼႆႉၶႃႈ ပီႈၼွင်ႉမိူင်းယၢင်းၶဝ်ၼႆၵေႃႈ တုၵ်းယွၼ်း ပႃးဝႃႈ ႁႂ်ႈသိုၵ်းမၢၼ်ႈထွၼ်တပ်ႉဢွၵ်ႇၵႂႃႇ ၼႂ်းမိူင်းယၢင်းမိူၼ်ၵၼ်ၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လႆႈဝႃႈ ႁတ်းႁၢၼ်တႄႉၼႆၼေႃႈ ယုၵ်ႉယွင်ႈ ပၼ်ႁႅင်းၸႂ်ယူႇၶႃႈ ပီႈၼွင်ႉမိူင်းယၢင်းၶဝ်ၼႆႉၼေႃႈ။ ဢေႃႈၶႃႈ ဢမ်ႇဝႃႈတေပဵၼ်ပီႈၼွင်ႉယၢင်း ပီႈၼွင်ႉတႆး ပီႈၼွင်ႉၵူႈၸၢဝ်းၶိူဝ်းၼႆႉ ႁဝ်းၶႃႈၼႆႉၵေႃႈ ပဵၼ်ပီႈၼွင်ႉၸၢဝ်းၶိူဝ်း ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈမိူၼ်ၵၼ်။ လူဝ်ႇမေႃႁၵ်ႉၵၼ်လႄႈ လူဝ်ႇမေႃၽွမ်ႉႁူမ်ႈၵၼ်လႄႈ လူဝ်ႇမေႃၸွႆႈထႅမ်ၵၼ်ယဝ်ႉ ဝၼ်းမိူဝ်ႈၼႆႉၼႆႉၼေႃႈ။ ႁဝ်းၶႃႈ ထိုင်ၶၢဝ်းယၢမ်း ပီႈၼွင်ႉၵူႈၸၢဝ်းၶိူဝ်း လူဝ်ႇလႆႈမႃးၽွမ်ႉႁူမ်ႈၵၼ်သေလႄႈ တေႃႇသူႈၵႂႃႇၸွမ်းၵၼ်ၶႃႈ။ ဢေႃႈၶႃႈ တွၼ်ႈတႃႇၶမ်ႈၶိုၼ်းၼႆႉၶႃႈ ၸၢႆးၼုမ်ႇၼႆႉၵေႃႈ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၼႆႉၼေႃႈ။ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ ဢေႃႈၶႃႈ သင်ဝႃႈပီႈၼွင်ႉတႆးၶႃႈ ထုၵ်ႇၸႂ်ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇၼႆႉၵေႃႈ ၵူတ်းတိတ်းတၢမ်းဝႆႉပၼ်ၶႃႈ။ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈၼႆႉၼေႃႈ။ မႂ်ႇသုင်ၶႃႈ။